မႂ်ႇသုင်ၶႃႈ။ ၶႃႈႁဝ်း ၸၢႆးၵေႃၶမ်းၶႃႈ။ ၶႃႈတေမႃးဢၢၼ်ႇၼႄ ဢၼ် သြႃႇလၢဝ်ၶမ်းတႅမ်ႈဝႆႉဝႃႈ ပဵၼ်ႁိုဝ်မႃးၵေႃႈ ယႃႇပေၸႂ်လူႉၼိူဝ်တူဝ်ၵဝ်ႇၶိုၼ်း။ ၵွပ်ႈသင်လႄႈ ႁဝ်းဢမ်ႇလီလႆႈၸႂ်လူႉၼိူဝ်တူဝ်ၵဝ်ႇ။ ပိူၼ်ႈတေႁၼ်ႁဝ်းပဵၼ်ၸိူင်ႉႁိုဝ်ဢၼ်ဝႃႈၼၼ်ႉ မၼ်းဢမ်ႇလမ်ႇလွင်ႈပဵင်းႁဝ်းၶိုၼ်းႁၼ်ၼိူဝ်တူဝ်ႁဝ်းၸိူင်ႉႁိုဝ်ဢၼ်ဝႃႈၼၼ်ႉ။ ပေႃးႁဝ်းသမ်ႉၶိုၼ်းဢမ်ႇႁၼ်လီၼိူဝ်တူဝ်ႁဝ်းၼႆ ဢမ်ႇမီးၽႂ်ယဝ်ႉ ဢၼ်တေမႃးႁၼ်လီၼိူဝ်ႁဝ်း။ ယွၼ်ႉၼၼ်လႄႈ ႁဝ်းၶိုၼ်းႁၼ်တူဝ်ႁဝ်းပဵၼ်ႁိုဝ်ဢၼ်ဝႃႈၼၼ်ႉ မၼ်းပဵၼ်ဢၼ်လွင်ႈယႂ်ႇတႄႉ။ ၵွပ်ႈပိူဝ်ႈဝႃႈ ယၢမ်ႈသုမ်းၵၢၼ်ႉ ယၢမ်ႈႁဵတ်းၽိတ်းသေ တူဝ်ၵဝ်ႇသမ်ႉတေဢဝ်ၸႂ်လူႉၼိူဝ်တူဝ်ၸဝ်ႈၵဝ်ႇၶိုၼ်းဢၼ်ဝႃႈၼၼ်ႉတႄႉၵေႃႈ ဢမ်ႇလီလႆႈပဵၼ်ၼင်ႇၵဝ်ႇ။ ၵွပ်ႈဝႃႈ ၵူၼ်းႁဝ်းၵူႈၵေႃႉ ယၢမ်ႈသုမ်းၵၢၼ်ႉ ယၢမ်ႈႁဵတ်းၽိတ်းၵၼ်ၵူႈၵေႃႉ။ ၵွပ်ႈၼၼ်လႄႈ မိူဝ်ႈႁဝ်းၶႂ်ႈႁဵတ်းသေဢၼ်ဢၼ် ႁႂ်ႈပေႃးပဵၼ်လႄႈ ဢမ်ႇပဵၼ်မႃးၸွမ်းၼၼ်ႉ ဢမ်ႇလီလႆႈဢဝ်ၸႂ်လူႉၼိူဝ်တူဝ်ၵဝ်ႇၶိုၼ်း။ သင်လႄႈႁဝ်းဢမ်ႇလီလႆႈဢဝ်ၸႂ်လူႉၼိူဝ်တူဝ်ၵဝ်ႇၶိုၼ်းၼႆၼၼ်ႉ မႃးတူၺ်းတႂ်ႈၼႆႉၶႃႈ။ ၼိုင်ႈ၊ ႁဝ်းၶိုၼ်ႈသၢင်ႈလႆႈတလွတ်ႇ။ ဢႃႇယုဢသၢၵ်ႈႁဝ်းလႆႈယူႇၵႃႈႁိုဝ်ၵေႃႈယဝ်ႉ၊ ႁဝ်းလႆႈႁဵတ်းၽိတ်းမႃးၸိူင်ႉႁိုဝ်ၵေႃႈယဝ်ႉ၊ ပေႃးႁဝ်းတိုၵ်ႉၶတ်းၸႂ်ယူႇၼႆ ႁဝ်းၵေႃႈမီးတိုဝ်ႉတၢင်းတႃႇတေၶိုၼ်ႈၸၼ်ႉယူႇၼမ်ၼမ်ၼၼ်ႉယဝ်ႉ။ ၵွပ်ႈၼၼ်လႄႈ သင်ဝႃႈမီးလွင်ႈႁဵတ်းၽိတ်းသေဢၼ်လႄႈ လႆႈဢဝ်ထၢတ်ႈၸႂ်ႁဝ်းတူၵ်းၼႆ ၶတ်းၸႂ်ယႃႇႁႂ်ႈၽိတ်းသမ်ႉထႅင်ႈ၊ ယဝ်ႉၵေႃႈ ၶတ်းၸႂ်ႁဵတ်းၵၢၼ်ႁႂ်ႈလီလိူဝ်ၵဝ်ႇ။ သွင်၊ ဢမ်ႇမီးၽူႈလႂ်ၽႂ် တဵမ်ထူၼ်ႈပႅတ်ႈသေမူတ်း။ သင်ဝႃႈႁဝ်းၶတ်းၸႂ်ႁဵတ်းႁႂ်ႈႁဝ်းပဵၼ်ၵူၼ်းဢၼ်တဵမ်ထူၼ်ႈလူင်းၵႂႃႇၵူႈသမ်ႇၵူႈပိူင် ၼင်ႇၸႂ်ႁဝ်းၶႂ်ႈပဵၼ်ယူႇၼႆတႄႉ ယွၼ်းလၢတ်ႈဝႃႈ မၼ်းပဵၼ်လွင်ႈလီၸႂ်လဵၵ်ႉတႄႉၼၼ်ႉယဝ်ႉ။ ၵွပ်ႈၵူၼ်းႁဝ်းၵူႈၵေႃႉ ဢမ်ႇမီးၽႂ်တဵမ်ထူၼ်ႈလူင်းၵႂႃႇမူတ်း။ ႁဝ်းၵေႃႈဢမ်ႇတဵမ်ထူၼ်ႈလႆႈမူတ်း ပိူၼ်ႈၵေႃႈတေႃႇၼင်ႇၼၼ်။ ႁဝ်းမီးတီႈလီတီႈၸႃႉ ႁင်းၽႂ်ႁင်းမၼ်း။ သၢမ်၊ ၵူၼ်းႁဝ်းယၢမ်ႈႁဵတ်းၽိတ်းၵၼ်ၵူႈၵေႃႉ။ ပေႃးႁဵတ်းၽိတ်းသေ ဢမ်ႇတၢပ်ႈလိုမ်းဝႃႈၼႆတႄႉ ဢမ်ႇမီးတီႈတေဢဝ်တၢင်ႇဢၼ်မႃးသႂ်ႇလႆႈ ဢွၵ်းဢေႃႁဝ်းသေယဝ်ႉလူး။ ၵူၼ်းၵူႈၵေႃႉ ယၢမ်ႈႁဵတ်းၽိတ်းၵၼ်ၵူႈၵေႃႉ။ မီးၵႂၢမ်းဝႆႉဝႃႈ တၢင်းၽိတ်းဢၼ်ဝႃႈၼႆႉ ပေႃးႁဝ်းဢမ်ႇမူၼ်ႉၶိုၼ်း မၼ်းၵေႃႈပဵၼ်မွၵ်ႈၶေႃႈၵႂၢမ်းၵူၺ်း ၼႆဝႃႈ။ ဢမ်ႇၸႂ်ႈဝႃႈ ႁဵတ်းၽိတ်းယဝ်ႉ ႁႂ်ႈလိုမ်းပႅတ်ႈၵမ်းလဵဝ်ၼင်ႇၵဝ်ႇ။ ၵႂၢမ်းထႅင်ႈဢၼ်ၼိုင်ႈတႄႉ လၢတ်ႈဝႆႉဝႃႈ ယႃႇပၼ်တၢင်းၽိတ်းလီလီဢၼ်ၼၼ်ႉပႅတ်ႈလၢႆ၊ ဢဝ်တွၼ်ႈသွၼ်ၼႂ်းၼၼ်ႉႁႂ်ႈလႆႈ ၼႆဝႃႈ။ ပေႃးဝႃႈႁဵတ်းၽိတ်းၼႆၵေႃႈ လူဝ်ႇမေႃဢဝ်တွၼ်ႈသွၼ်၊ ပေႃးယဝ်ႉၵေႃႈ ၶတ်းၸႂ်ယႃႇႁႂ်ႈၽိတ်းသမ်ႉထႅင်ႈၼၼ်ႉၵူၺ်း။ သီႇ၊ တၢင်းမုင်ႈမွင်းၼႆႉ မီးယူႇသေႇသေႇ။ ၵွပ်ႈဢမ်ႇလႆႈၵၢၼ် ၵွပ်ႈႁိူၼ်းဢွၼ်ႇလင်ၵူၺ်းၵေႃႈဢမ်ႇမီး၊ ၵွပ်ႈၵေႃႉႁၵ်ႉပွႆႇၽၢၵ်ႇၵႂႃႇ ၸိူဝ်းၼႆႉသေလႄႈ တေမႃးၸႂ်လဵၵ်ႉၶေႃးၶူမ်ယူႇၼႆၸိုင် ယႃႇပေလိုမ်းဝႃႈ ႁဝ်းတိုၵ်ႉမီးတၢင်းမုင်ႈမွင်းယူႇ ဢၼ်ဝႃႈ မိူဝ်ႈၽုၵ်ႈၼႆၼၼ်ႉ။ ဢမ်ႇၸႂ်ႈဝႃႈ ၵူၼ်းၵူႈၵေႃႉ ၵူႈမုင်ႈမွင်းမိူဝ်ႈၽုၵ်ႈလႆႈ။ ၵူၼ်းဢၼ်ပဵၼ်ၵႅၼ်ႇသႃႇလႂ် ၺႃးတၢင်တၢႆလႂ် ဝူၼ်ႉဝႃႈ ၶဝ်ၸိူဝ်းၼၼ်ႉ တေႁၵ်ႉမုင်ႈမွင်းဝၼ်းၽုၵ်ႈ မိူၼ်ႁဝ်းယူႇၼႆႁႃႉ။ ဝၼ်းမိူဝ်ႈၽုၵ်ႈၼႆႉ ႁဝ်းလႅပ်ႈတေလႆႈၵၢၼ်လီလိူဝ်ၵဝ်ႇ၊ ႁူပ်ႉၵေႃႉႁၵ်ႉ ဢၼ်ႁၵ်ႉႁဝ်းလီလိူဝ်ၵေႃႉၵဝ်ႇၵေႃႈပဵၼ်လႆႈ။ ဢၼ်လမ်ႇလွင်ႈမၼ်းတႄႉ ႁႂ်ႈမီးဝႆႉတၢင်းမုင်ႈမွင်းသေ ၶတ်းၸႂ်ႁဵတ်းသၢင်ႈ ႁႂ်ႈလီတီႈသုတ်းယူႇၵူႈၶၢဝ်းၼၼ်ႉၵူၺ်း။ ႁႃႈ၊ ယူႇလူၺ်ႈႁႅင်းၸႂ်တိုၼ်ႇသၢၼ်ႇ။ ၵူၼ်းၸိူဝ်းၶဝ်ဢွင်ႇမၢၼ်ၼႆႉ ၶဝ်ဢမ်ႇယွမ်းႁႂ်ႈလွင်ႈထၢတ်ႈၸႂ်တူၵ်းၼၼ်ႉ မႃးသုမ်ႇငမ်းၶဝ်ဝႆႉ။ ပေႃးထၢတ်ႈၸႂ်တူၵ်းၼႆ ၶဝ်တိုၼ်းၶိုၼ်း ၸၼ်ၶိုၼ်းၶိုၼ်းတလွတ်ႇ။ ပေႃးယဝ်ႉ ၶိုၼ်းတေႃႇသူႈႁႂ်ႈပေႃးပေႉၼၼ်ႉယဝ်ႉ။ ပၢၼ်ၸၢတ်ႈလူင်ၵူၼ်းႁဝ်းၼႆႉ မၢင်ပွၵ်ႈမၼ်းၵေႃႈ မေႃထုပ်ႉမေႃတၢပ်ႇပၼ်ႁဝ်း ပေႃးမဝ်းၶိတ်းမဝ်းၶၢင်ယူႇၼင်ႇၵဝ်ႇ။ ပေႃးမိူဝ်ႈၼၼ်ႉ ႁဝ်းၵေႃႈလူဝ်ႇလႆႈမႄးၵုပ်ႈဢဝ် ႁႅင်းတူဝ်ႁႅင်းၸႂ်ႁဝ်းသေ လုၵ်ႉၸိုၼ်ႈတေႃႇသူႈၶိုၼ်း ႁႂ်ႈပေႃးဢွင်ႇမၢၼ်ၼၼ်ႉယဝ်ႉ။ ယႃႇပေယွမ်းၵၢၼ်ႉယူႇတီႈၼၼ်ႈၼၼ်ႉၵူၺ်း။ ပုၵ်းႁႂ်ႈတူဝ်ႁဝ်းၸႂ်ႁဝ်းၼၼ်ႉ တိုၼ်ႇသၢၼ်ႇဝႆႉယူႇသေႇသေႇ။ ႁူၵ်း၊ ယႃႇပေဢဝ်တူဝ်ႁဝ်းၵႂႃႇတႅၵ်ႈၼိူင်းတင်းပိူၼ်ႈ။ ဢၼ်ၵူၼ်းႁဝ်းၵႆႉၵႆႉဢဝ်ထၢတ်ႈၸႂ်တူၵ်းၵေႃႈ ၵွပ်ႈဢဝ်တူဝ်ႁဝ်းသေ လမ်းတႅၵ်ႈၼိူင်းၵၼ်တင်းပိူၼ်ႈၼၼ်ႉယဝ်ႉ။ ပိူၼ်ႈလဝ်းလိူဝ်ၵဝ်၊ ပိူၼ်ႈႁႃငိုၼ်းလႆႈၼမ်လိူဝ်ၵဝ် ၼႆၼၼ်ႉၼႃႇ။ ၵမ်းလိုၼ်းသုတ်း ထိုင်တီႈဝႃႈ လူင်းၼႂ်းၽဵတ်ႉယဝ်ႉ မၼ်းလႆႈလၢႆႉၼမ်လိူဝ် တေၸဵမ်ၸိူဝ်းၼႆႉၵႂႃႇ။ ဢမ်ႇလူဝ်ႇတႅၵ်ႈၼိူင်းၵၼ်တင်းၽႂ်။ ၵူၼ်းၵမ်ႈၽွင်ႈၼႆႉ မၼ်းၵုမ်ႇဢဝ်လွင်ႈမူၼ်ႈလွင်ႈလီ မႃးသမ်ႇမႅၼ်ႈၼႄၵၼ်ၵူၺ်း။ တီႈတႄႉ ၼႂ်းၶဝ်ၼၼ်ႉ ၸႃႉၸိူဝ်းဢမ်ႇမီးႁႅင်းတူဝ်ၸႂ်ယဝ်ႉၼၼ်ႉၵေႃႈ မီးတင်းၼမ်။ ၵွပ်ႈၼၼ် ယႃႇပေဢဝ်တူဝ်ႁဝ်းၵႂႃႇတႅၵ်ႈၼိူင်းၽႂ်။ ၸဵတ်း၊ ယႃႇႁႂ်ႈၽႂ်မႃးသုမ်ႇငမ်းၼိူဝ်ႁဝ်း။ ပေႃးလႆႈတိူဝ်ႉၸႂ်ၵွပ်ႈပိူၼ်ႈၼႆတႄႉ လီလႆႈပိၼ်ႇလၢႆႈတူဝ်ၸႂ်ႁဝ်းယဝ်ႉ။ လဝ်ႇသိုဝ်ႇ ဢၼ်ပဵၼ်ၶူးမေႃမိူဝ်ႈၵွၼ်ႇ ယၢမ်ႈလၢတ်ႈဝႆႉဝႃႈ ယိင်ႈႁဝ်းဝူၼ်ႉဝႃႈ ပိူၼ်ႈတေထၢင်ႇၵဝ်မိူၼ်ႁိုဝ်ၼႆၵႃႈႁိုဝ် ႁဝ်းၵေႃႈတေလႆႈတူၵ်းပဵၼ်ၶီႈၶွၵ်ႈၶဝ်ၵႃႈၼၼ်ႉၼႆဝႃႈ။ ၵွပ်ႈၼၼ် ပိူၼ်ႈတေႁၼ်ၵဝ်ပဵၼ်ႁိုဝ်ဝႆႉၼၼ်ႉ ဢမ်ႇလွင်ႈယႂ်ႇပဵင်းဝႃႈ ၵဝ်ႁၼ်ၵဝ်မိူၼ်ႁိုဝ် ဢၼ်ဝႃႈၼၼ်ႉ။ ႁဝ်းႁၢင်ႈလီႁၢင်ႈၸႃႉႁႃႉ ၽၢၼ်ႁိုဝ်မီး ႁဝ်းလူဝ်ႇမီးလွင်ႈယုမ်ႇယမ်ၼႂ်းတူဝ်ၵဝ်ႇ ႁႂ်ႈတဵမ်ထူၼ်ႈၼၼ်ႉၵူၺ်း၊ ဢမ်ႇလူဝ်ႇယွမ်းပဵၼ်ၶီႈၶွၵ်ႈၽႂ်လႂ်။ ပႅတ်ႇ၊ တိုၵ်းဢမ်ႇလူဝ်ႇယွမ်းၵၢၼ်ႉ။ ဢႄႇလႄႈၼမ် ႁဝ်းယၢမ်ႈတူၵ်းသုမ်းၵၼ်ၵူႈၵေႃႉ။ မိူၼ်ဝႃႈ ဢမ်ႇပေႉလႆႈၵူႈပွၵ်ႈၵေႃႈ ဢမ်ႇသုမ်းလႆႈၵူႈပွၵ်ႈၼၼ်ႉလႄႈ ပေႃးထူပ်းၵမ်းသုမ်းမႃးၼႆ ယႃႇပေၵႂႃႇထုပ်ႉလႅဝ်ပႅတ်ႈ တၢင်းမုင်ႈမွင်းႁဝ်းၼၼ်ႉ။ ၵႃႈႁဝ်းပႆႇယွမ်း မၼ်းၵေႃႈပႆႇလႆႈဝႃႈၵၢၼ်ႉ။ တိုၼ်းဢမ်ႇလူဝ်ႇယွမ်းၵၢၼ်ႉ။ လၢဝ်ၶမ်း ပိၼ်ႇတႅမ်ႈၶႃႈ။ ၼႆၵေႃႈၶႃႈ မႂ်ႇသုင်ၶႃႈ။